မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ ၼႂ်းဝၼ်းထီႉ 28 လိူၼ်ထူၼ်ႈ 10 2020 ၶႃႈ ပီတႆးၶႃႈၵေႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းပုတ်ႉၼႆႉၶႃႈၼေႃႈ ၶၢဝ်းယၢမ်း 9 မူင်း 14 ၼႃးထီးၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၶႃႈၸၢႆးၼုမ်ႇ တေမီးသီႇႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ မိူဝ်ႈၼႆႉ ဝၼ်းထီႉ 28 လိူၼ်ထူၼ်ႈ 10 2020 ပႃႇတီႇသိူဝ်ၽိူၵ်ႇ SNDP ၸႄႈဝဵင်းၼမ်ႉၶမ်း ၼႄဢဵၼ်ႁႅင်းသူၼ်းတုမ် တႃႇပၢင်လိူၵ်ႈတင်ႈ။ ႁူဝ်ၶေႃႈၶၢဝ်ႇထီႉသွင် ၶုၼ်ထုၼ်းဢူးဝႃႈ ပႃႇတီႇႁူဝ်သိူဝ် တၵ်းတေလႆႈၶတ်းၸႂ် ႁႂ်ႈပေႃးၸၢင်ႈၶိုၼ်းမႄး ၶဵၼ်တႅမ်ႈပိူင် ငဝ်ႈပိုင်းမိူင်း 2008 ငဝ်းတေႃႇပၢႆ။ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် ပိုတ်ႇၶိုၼ်းပိုၼ်ႉတီႈ ဢၼ်ႁၢမ်ႈႁဵတ်းပၢင်လိူၵ်ႈတင်ႈ။ ႁူဝ်ၶေႃႈၶၢဝ်ႇထီႉသီႇ သိုၵ်းမၢၼ်ႈ တိုၵ်ႉသိုပ်ႇပိုတ်းယိုဝ်းၵွင်ႈၵၢင်ႇ ပႆႇထၢတ်ႇပႆႇဝၢႆး တီႈၼႂ်းထုင်ႉပုင်ႇပူဝ်း ၸႄႈတွၼ်ႈၵျွၵ်ႉမႄးၶႃႈ။ ဢေႃႈၶႃႈ ၵေႃႈဢွၼ်တၢင်းသုတ်း သင်ဝႃႈ ပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ဝႃႈ ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်း မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ မိူဝ်ႈၼႆႉ ဝၼ်းထီႉ 28 လိူၼ်ထူၼ်ႈ 10 2020 ၶႃႈ ပႃႇတီႇသိူဝ်ၽိူၵ်ႇ SNDP ၸႄႈဝဵင်းၼမ်ႉၶမ်း ၼႄဢဵၼ်ႁႅင်းသူၼ်းတုမ် ပၢတ်ႇ တႃႇပၢင်လိူၵ်ႈတင်ႈ 2020 ဢၼ်တေၸတ်းႁဵတ်း ၼႂ်းဝၼ်းထီႉ 8 လိူၼ်ၼူဝ်ႇဝႅမ်ႇပႃႇ တေမႃးၼႆႉ လူတ်ႉၵႃး 400 ပၢႆ ႁူဝ်ၵူၼ်းမွၵ်ႈ 1000 ပၢႆ ပၼ်ႇလဵပ်ႈဝဵင်း ၼႄဢဵၼ်ႁႅင်း။ ၼေႃႇ ၽူႈတႅၼ်းပႃႇတီႇသိူဝ်ၽိူၵ်ႇ တီႈဝဵင်းၼမ်ႉၶမ်းၼႆႉ ပဵၼ်ၼၢင်းငွႆႇငွႆႇ၊ ၼေႃႇ ၽူႈတႅၼ်းသၽႃးၸိူဝ်ႉၸၢတ်ႈ ၸၢႆးလိူၼ်မၢဝ်း၊ ၼေႃႇ ၽူႈတႅၼ်းသၽႃးၵူၼ်းမိူင်း ၸၢႆးၶမ်းၸၢႆး၊ ၼေႃႇ ၽူႈတႅၼ်းသၽႃးၸႄႈမိူင်း ၶဵတ်ႇလိူၵ်ႈတင်ႈမၢႆ 1 လႄႈ ၸၢႆးၸၢမ်ႇထုၼ်း၊ ၼေႃႇ ၽူႈတႅၼ်းသၽႃးၸႄႈမိူင်း ၶဵတ်ႇလိူၵ်ႈတင်ႈမၢႆ 2 ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်ပဵၼ်ပႃႇတီႇတႆးၶႃႈၼႆႉၼေႃႈ ပႃႇတီႇသိူဝ်ၽိူၵ်ႇၼႆႉၼေႃႈ ၵေႃႈလႆႈလူင်းၼႄဢဵၼ်ႁႅင်း ၼႂ်းၸႄႈဝဵင်းၼမ်ႉၶမ်းၼႆႉၼေႃႈ။ ၼႆႉၵေႃႈ လူင်းၼႄဢဵၼ်ႁႅင်းလႄႈ သူၼ်းတုမ်ပေႃႈမႄႈၵူၼ်းမိူင်း ၵေႃႈဝႃႈ ပၢင်လိူၵ်ႈတင်ႈၵေႃႈ ၸမ်မႃးလၢႆလၢႆၼႆႉၼေႃႈ တေမီးၶိုၼ်ႈၼႂ်းဝၼ်းထီႉ 8 လိူၼ်ၼႃႈၼႆႉၼႆႉၼေႃႈ။ ဢၼ်ၼႆႉၵေႃႈ ၶၢဝ်းယၢမ်း ဢမ်ႇပေႃးႁိုင်ယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ထႅင်ႈ 10 ဝၼ်းပၢႆၵူၺ်းၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ လႄႈ ပီႈၼွင်ႉၵူၼ်းမိူင်းတႆးၶႃႈ တေလႆႈတွတ်ႇၶႅပ်းၵၢင်ၸႂ်ပၼ် ပႃႇတီႇတႆးႁဝ်းၶႃႈ ထႅင်ႈၼႂ်းၶၢဝ်းတၢင်း 5 ပီၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈပႂ်ႉႁိုင်တႄႉတႄႉၼႆႉၼေႃႈ ၶၢဝ်းတၢင်း 5 ပီ ၼိုင်ႈပွၵ်ႈၵူၺ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇလႆႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ ၶုၼ်ထုၼ်းဢူးဝႃႈ ပႃႇတီႇႁူဝ်သိူဝ် တၵ်းတေလႆႈၶတ်းၸႂ် ႁႂ်ႈပေႃးၸၢင်ႈၶိုၼ်းမႄး ၶဵၼ်တႅမ်ႈပိူင်ငဝ်ႈပိုင်းမိူင်း 2008 ငဝ်းတေႃႇပၢႆ ဝႃႈၼႆၶႃႈ။ ၶုၼ်ထုၼ်းဢူး ႁူဝ်ပဝ်ႈပႃႇတီႇႁူဝ်သိူဝ် SNLD မွၵ်ႇလၢတ်ႈၶေႃႈၵႂၢမ်း ဝၼ်းပၢင်ၵႅဝ်ႈ ၶွတ်ႇတင်ႈပႃႇတီႇတဵမ် 32 ပီၼၼ်ႉဝႃႈ တၵ်းလႆႈၶတ်းၸႂ် တႃႇမူၼ်ႉမႄးလႆႈ ပိူင်ငဝ်ႈပိုင်းမိူင်း 2008 ငဝ်းတေႃႇပၢႆ ဝႃႈၼႆ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 10 2020 ၼၼ်ႉၼႃႇ ငဝ်ႈငုၼ်း တီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး ပႃႇတီႇႁူဝ်သိူဝ် SNLD ၸတ်းႁဵတ်းပၢင် ၶုပ်ႉထူပ်းပၢင်ၵႅဝ်ႈ ဝၼ်းၵေႃႇတင်ႈပႃႇတီႇ ၶွပ်ႈၶူပ်ႇ 32 ပီ။ ပၢင်ၵႅဝ်ႈၼႆႉ ၸတ်းႁဵတ်းၵႂႃႇ တူဝ်ပဝ်ႈ ၸဝ်ႈၶုၼ်ထုၼ်းဢူး ယူႇတီႈလုမ်း ငဝ်ႈငုၼ်းဝဵင်းလူင် တႃႈၵုင်ႈသေ မွၵ်ႇလၢတ်ႈ ၵႂၢမ်းတူင်ႉတၵ်ႉပၼ်ႁႅင်းၸႂ် ၽူႈတႅၼ်းၽွင်း ၼေႃႇ ၽူႈတႅၼ်းၽွင်း ၼႂ်းၸိုင်ႈတႆးတႃႇလၢႆၸႄႈဝဵင်း။ ဝၢႆးႁူဝ်ပဝ်ႈ မွၵ်ႇလၢတ်ႈၶေႃႈၵႂၢမ်းယဝ်ႉ ၵႅမ်ႁူဝ်ပဝ်ႈ မွၵ်ႇလၢတ်ႈၶေႃႈၵႂၢမ်း ၽူႈၼမ်းၼႂ်းၵူႈလွင်ႈလွင်ႈ သိုပ်ႇလၢတ်ႈလူဢၢၼ်ႇ ၶေႃႈပိုၼ်ၽၢဝ်ႇ ၸိူဝ်းၼႆႉၼႆယဝ်ႉ။ ၼႂ်းၶေႃႈၵႂၢမ်း ၸဝ်ႈၶုၼ်တူၼ်းဢူး ႁူဝ်ပဝ်ႈပႃႇတီႇႁူဝ်သိူဝ် လၢတ်ႈၵႂႃႇ ၼႂ်းပၢင်ၵႅဝ်ႈၶွပ်ႈၶူပ်ႇ 32 ပီၼၼ်ႉဝႃႈ ပႃႇတီႇႁူဝ်သိူဝ် SNLD ၼႆႉ ၸဵမ်မိူဝ်ႈ ပိူင်ငဝ်ႈပိုင်းမိူင်း 2008 ပႆႇဢွၵ်ႇမႃးၼၼ်ႉ လႆႈၶတ်းၸႂ်တႃႇတေပဵၼ်မိူင်းႁူမ်ႈတုမ်ၾႅတ်ႇတရႄႇ မႃးတႃႇသေႇ ယၢမ်းလဵဝ် ဢၼ်ဢွၼ်ၵၼ်ၶတ်းၸႂ်ယူႇၼႆႉ ၵႃႈဢမ်ႇႁွတ်ႈထိုင်ယိူင်းမၢႆ တိုၼ်းဢမ်ႇၸူး ထုၵ်ႇလီဢွၼ်ၵၼ်ၶတ်းၸႂ်ၵႂႃႇထႅင်ႈ။ ငဝ်းလၢႆး မိူဝ်ႈလဵဝ်သမ်ႉ ၼွၵ်ႈလိူဝ် ၵၢၼ်ၽဵဝ်ႈပိူင် ၸဝ်ႈဢႃႇၼႃႇသိုၵ်း ၵၢၼ်ၽဵဝ်ႈပိူင် ဝႃႇတၵူၼ်းၶိူဝ်းယႂ်ႇယဝ်ႉ ပုၼ်ႈၽွၼ်းပႃႇတီႇႁူဝ်သိူဝ် တေလႆႈႁဵတ်းၼႆႉ လိူဝ်မႃးထႅင်ႈဢၼ်ၼိုင်ႈ တႃႇၶိုၼ်းမူၼ်ႉမႄးတႅမ်ႈ ပိူင်ငဝ်ႈပိုင်းမိူင်း 2008 ဢၼ်ပဵၼ်ပိူင်ငဝ်ႈပိုင်းမိူင်း ဢမ်ႇပႃးၵၢင်ၸႂ်ၵူၼ်းမိူင်းၼၼ်ႉ ငဝ်ႈတေႃႇပၢႆ ဝႃႈၼႆၶႃႈ။ လိူဝ်ၼၼ်ႉၼႃႇ မၼ်းၸဝ်ႈယင်းလၢတ်ႈဝႃႈ တႃႇယိူင်းဢၢၼ်းပႃႇတီႇ တေပဵၼ် တႃႇၸၢင်ႈႁဵတ်းသၢင်ႈ ၼႄၼမ်ႉၼႄတူဝ်လႆႈၼၼ်ႉၼႃႇ ဢဵၼ်ႁႅင်းၼႂ်းပႃႇတီႇ ၼွၵ်ႈပႃႇတီႇ တၵ်းလႆႈၵႅၼ်ႇၶႅင် မီးႁႅင်း ဝႃႈၼႆ။ ပၢင်ၵႅဝ်ႈၸတ်းႁဵတ်းတင်း ပွၵ်ႈၼႆႉ ၼႂ်းၸိုင်ႈတႆး သၢမ်ပွၵ်ႈ သၢမ်ပွတ်းတွၼ်ႈ တွၼ်ႈပွတ်းႁွင်ႇ ပွတ်းၸၢၼ်း ပွတ်းဢွၵ်ႇ ၸိူဝ်းဢၼ်မီးလုမ်းပႃႇတီႇႁူဝ်သိူဝ်ၼၼ်ႉ ၶႂ်ႈဝႃႈ ၸတ်းၵူႈဝဵင်း ၶိုၼ်ႈမႃး ၼိူဝ်လႅင်းၵူႈဝဵင်း ပႃးၸဵမ်မိူင်းၶၢင် မိူင်းယၢင်းလႅင် လႄႈ တိူင်းမၼ်းတလေး ၼႆယဝ်ႉ။ ငဝ်ႈငုၼ်းတီႇမူဝ်ႇၶရေႇသီႇ ၸႄႈၶိူဝ်းတႆး SNLD ပႃႇတီႇႁူဝ်သိူဝ်ၼႆႉ ၶွတ်ႇၽွတ်ႈမႃး မိူဝ်ႈဝၼ်းထီႉ 26 လိူၼ်ထူၼ်ႈ 10 ပီ 1988 ယၢမ်းလဵဝ် ႁူဝ်ပဝ်ႈ ပဵၼ်ၸဝ်ႈၶုၼ်တူၼ်းဢူး ၵႅမ်ႁူဝ်ပဝ်ႈၼိုင်ႈ ၸၢႆးၺုၼ်ႉလုၼ်ႇ ၸၢႆးၼုတ်ႉ ၵႅမ်ႁူဝ်ပဝ်ႈသွင် ၸဝ်ႈၶမ်းပိူင်ၾႃႉ ၽူႈၼမ်းၼႂ်းၵူႈလွင်ႈလွင်ႈ ၸၢႆးလဵၵ်ႉ ၽူႈၼမ်းၼႂ်းၼိုင်ႈ ၸၢႆးၵျေႃႇၺုၼ်ႉ လႄႈ ၽူႈၼမ်းၼႂ်းသွင် ၸၢႆးသၢမ် ၽူၼ်သႅင်။ ငဝ်ႈငုၼ်း ပၵ်းယူႇတီႈ ၵိဝ်ႇ 26B ၼႆႉၼေႃႈ ၼိူဝ်သဵၼ်ႈတၢင်း ပေႃႉလႄႈ သဵၼ်ႈတၢင်း ၸဝ်ႈၾႃႉ ဝၢၼ်ႈတႆးၵဝ်ႈလၵ်း ၸႄႈဝဵင်း မႃႉယၢၼ်းၵွင်း ၼႆႉၼေႃႈ ၼႂ်းတိူင်းတႃႈၵုင်ႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈလီ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသူၼ်ၼႆႉ ၸိုင်ႈတႆးႁဝ်းၶႃႈ ၼႆႉၼေႃႈ။ သင်ဝႃႈ ပၢင်လိူၵ်ႈတင်ႈပီ 2020 ၼႆႉ ဢွၼ်ၵၼ်တွတ်ႈၶႅပ်းၵၢင်ၸႂ်ပၼ် ပႃႇတီႇႁူဝ်သိူဝ်ႁဝ်းၶႃႈ ၼမ်ၼမ် ၼႆႉၼေႃႈ။ ဢၼ်ၼႆႉ သင်ဝႃႈလႆႈၽူႈတႅၼ်း တီႈပဵၼ်ၽူႈတႅၼ်းၵူၼ်းမိူင်းႁဝ်းၶႃႈ ၼႆႉၼေႃႈ တီႈလႆႈၶဝ်ႈၵႂႃႇၼႂ်း လုတ်ႉတေႃႇသၽႃး ၼႆႉၼေႃႈ။ ဢၼ်ၼႆႉၵေႃႈ ၸဝ်ႈၶုၼ်တူၼ်းဢူး လၢတ်ႈဝႃႈ တေမူၼ်ႉမႄးၶိုၼ်း ပိူင်ငဝ်ႈပိုင်းမိူင်း 2008 ၼႆႉၼေႃႈ တီႈဢၼ်သိုၵ်းမၢၼ်ႈၶဝ် ၶဵၼ်တႅမ်ႈမႃးၵေႃႉလဵဝ်ၼၼ်ႉ ၼႆႉၼေႃႈ တီႈဢၼ်ဢမ်ႇလႆႈသဵင်ၵၢင်ၸႂ်ၵူၼ်းမိူင်းသေလႄႈ ၶဵၼ်တႅမ်ႈမႃးၼၼ်ႉ ၼႆႉၼေႃႈ တေလႆႈမူၼ်ႉမႄးၶိုၼ်း ငဝ်ႈတေႃႇပၢႆ ၼႆႉၼေႃႈ။ ၼင်ႇႁိုဝ်ပေႃးတေပဵၼ် မၢႆမီႈ တီႈဢၼ်လႆႈၵၢင်ၸႂ်ၵူၼ်းမိူင်းသေလႄႈ တႅမ်ႈၶိုၼ်ႈမႃး ၼႆႉၼေႃႈ။ ဢၼ်ၼႆႉၵေႃႈ မၼ်းပဵၼ်သိုၵ်းမၢၼ်ႈၶဝ် တႅမ်ႈၶိုၼ်ႈမႃးၵူၺ်း ၼႆႉၼေႃႈ။ ဢၼ်ၼႆႉၵေႃႈ ၸဝ်ႈၶုၼ်တူၼ်းဢူး လၢတ်ႈဝႃႈ သင်ဝႃႈ ပႃႇတီႇႁူဝ်သိူဝ် SNLD လႆႈသဵင်ၽူႈတႅၼ်းၼမ် ၼႆၵေႃႈ ဝူၼ်ႉဝႃႈ တေႁဵတ်းၵႂႃႇယူႇ ဝၼ်းမိူဝ်းၼႃႈ ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ပႂ်ႉတူၺ်းၵႂႃႇၸွမ်းၵၼ်ထႅင်ႈ ၼႆႉၼေႃႈ ဝႃႈလွင်ႈတၢင်း တေပဵၼ်မႃးထႅင်ႈၸိူင်ႉႁိုဝ် ၼႆႉၼေႃႈ။ ဢေႃႈၶႃႈ သေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ် ၼႆႉၼေႃႈ။ ၶေႃႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် ပိုတ်ႇၶိုၼ်းပိုၼ်ႉတီႈ ဢၼ်ႁၢမ်ႈႁဵတ်းပၢင်လိူၵ်ႈတင်ႈ ဝႃႈၼႆၶႃႈ။ ဢၼ်ၼႆႉၵေႃႈ တေဝႃႈပဵၼ်ၶၢဝ်ႇလီၵေႃႈ ဝႃႈလႆႈ ၼႆႉၼေႃႈ။ ၵွပ်ႈဝႃႈ မိူဝ်ႈၵွၼ်ႇပူၼ်ႉမႃး ဢမ်ႇႁိုင်ၼၼ်ႉ ၼႆႉၼေႃႈ သိုၵ်းမၢၼ်ႈ ၶေႃႇမသျိၼ်ႇပၢင်လိူၵ်ႈတင်ႈ ၼႆႉၼေႃႈ ၵေႃႈပိုၼ်ၽၢဝ်ႇဝႃႈ ၼႂ်း 23 ၸႄႈဝဵင်း ၼႂ်းမိူင်းတႆး တေဢမ်ႇလႆႈၸတ်းႁဵတ်းပၢင်လိူၵ်ႈတင်ႈ ၼႆႉၼေႃႈ။ ဝၼ်းမိူဝ်ႈၼႆႉ သမ်ႉဝႃႈ တေပၼ်ၸတ်းႁဵတ်းယူႇ ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈလီၵေႃႈ ဝႃႈလႆႈ ၼႆႉၼေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 10 2020 လိူၼ် 11 မႂ်ႇ 11 ၶမ်ႈ ပီတႆး 2114 ၼီႈၼၼ်ႉ ၶေႃႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် ပိုၼ်ၽၢဝ်ႇဝႃႈ ပိုၼ်ႉတီႈဢၼ်ၼႂ်းမိူင်းတႆး လႄႈ မိူင်းယၶႅင်ႇ ၵမ်ႈၽွင်ႈ ဢၼ်လႆႈပိုၼ်ၽၢဝ်ႇဝႆႉဝႃႈ ဢမ်ႇပၼ် ဢမ်ႇၸၢင်ႈၸတ်းႁဵတ်းပၢင်လိူၵ်ႈတင်ႈ ၼႆၼၼ်ႉ ၶိုၼ်းပိုတ်ႇပၼ် ႁႂ်ႈလႆႈၸတ်းပၢင်လိူၵ်ႈတင်ႈယူႇ ဝႃႈၼႆ။ ၶေႃႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် ဝႃႈလႆႈဢဝ်ၶိုၼ်းတၢင်းႁၼ်ထိုင် ၶေႃႇမသျိၼ်ႇပၢင်လိူၵ်ႈတင်ႈ ၽႄၼႂ်းပိုၼ်ႉတီႈ လႄႈ ၽွင်းလူင်ၽၢႆႇၵဵဝ်ႇၶွင်ႈ ၸိူဝ်းၼၼ်ႉယဝ်ႉသေ ၸင်ႇလႆႈပိုတ်ႇပၼ်ၶိုၼ်း ႁႂ်ႈမီး ပၢင်လိူၵ်ႈတင်ႈ ႁႂ်ႈလႆႈၸတ်းႁဵတ်းပၢင်လိူၵ်ႈတင်ႈ ၼႂ်းဝၼ်းထီႉ 8 လိူၼ်ထူၼ်ႈ 11 2020 ၼႆႉယူႇ ဝႃႈၼႆ။ ပိုၼ်ႉတီႈလႄႈဢိူင်ႇ ဢၼ်ၶွမ်ႇမသီႇပၢင်လိူၵ်ႈတင်ႈ မိူင်းႁူမ်ႈတုမ် ပိုၼ်ပိုတ်ႇပၼ်ၶိုၼ်း ႁႂ်ႈမီးပၢင်လိူၵ်ႈတင်ႈၼၼ်ႉၼႃႇ ပွၵ်ႉတေႃႇယွတ်ႈဝဵင်းမူႇၸေႊ မိူင်းတႆး၊ ဢိူင်ႇမႄႈႁၢၼ် ၸႄႈဝဵင်းလႃႈသဵဝ်ႈ မိူင်းတႆး လႄႈ ဢိူင်ႇမၢၼ်ႈပဵင်း ၸႄႈဝဵင်းၵုၼ်လူင် လႄႈ ၼႂ်းၸႄႈမိူင်းရၶႅင်ႇၵေႃႈ ပိုၼ်ႉတီႈဢၼ်ပိုတ်ႇပၼ်ၶိုၼ်း ႁႂ်ႈမီးပၢင်လိူၵ်ႈတင်ႈၼႆႉ ၼႂ်းၸႄႈဝဵင်းဢၢၼ်း မီးသီႇဢိူင်ႇ၊ ၼႂ်းဝဵင်းၵျွၵ်ႉၽိဝ်ႇ မီးသၢမ်ဢိူင်ႇ ဝႃႈၼႆ။ ဝၢႆးသေၸုမ်းပႃႇတီႇၵၢၼ်မိူင်းၶဝ် ဢွၵ်ႇမႃးလၢတ်ႈဝႃႈ ၼႂ်းမိူင်းၶျၢင်း ပွတ်းၸႄႈဝဵင်းပလၢတ်ႈဝႃႉၼႆႉ တပ်ႉသိုၵ်းမၢၼ်ႈ လႄႈ သိုၵ်းရၶႅင်ႇ AA ၵႆႉပဵၼ်ပၢင်တိုၵ်းၵၼ်သေ သမ်ႉဢမ်ႇပႃးၼႂ်းဢၼ်ၶွမ်ႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် ပိုၼ်ၽၢဝ်ႇ ႁၢမ်ႈႁဵတ်းပၢင်လိူၵ်ႈတင်ႈ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 10 2020 ၼႆလႄႈ ယူႇတီႈၶွမ်ႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ်သေ ၸင်ႇလႆႈပိုၼ်ၽၢဝ်ႇ ပႃးၵႂႃႇ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 10 2020 ၼႆႉဝႃႈ ဢိူင်ႇဢၼ်မီးယူႇၼႂ်းၸႄႈဝဵင်းပလၢတ်ႈဝႃႉ 94 ဢိူင်ႇ ၼႂ်းမိူင်းၶျၢင်းၼၼ်ႉၼႃႇ တေပႆႇၸၢင်ႈၸတ်းႁဵတ်းလႆႈပၢင်လိူၵ်ႈတင်ႈ ဝႃႈၼႆၼႆႉၼေႃႈ။ ၼႂ်းမိူင်းရၶႅင်ႇၼႆႉ ပဵၵ်ႉသမ်ႉဝႃႈ ပိုတ်ႇပၼ်ၶိုၼ်းမၢင်ပိုၼ်ႉတီႈယဝ်ႉၼႆသေတႃႉၵေႃႈ ဝဵင်းဢၼ်ႁၢမ်ႈႁဵတ်းပၢင်လိူၵ်ႈတင်ႈ တူဝ်ႈတင်းဝဵင်း တႃႇၵဝ်ႈၸႄႈဝဵင်း ၼႂ်းမိူင်းရၶႅင်ႇၼၼ်ႉတႄႉ တိုၵ်ႉပိၵ်ႉဝႆႉမိူၼ်ၵဝ်ႇယူႇ ဝႃႈၼႆ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 10 2020 ၼၼ်ႉၼႃႇ ၶွမ်ႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် လႆႈပိုၼ်ၽၢဝ်ႇၵႂႃႇ ၼႂ်းမိူင်းရၶႅင်ႇ ၵဝ်ႈၸႄႈဝဵင်း မိူၼ်ၼင်ႇ ပွၵ်ႉတေႃး၊ ပုင်ႇၼႃးၸုၼ်း၊ ယႃႉတေႉတွင်ႇ၊ ၽူႈတီးတွင်ႇ၊ မွင်ႇတေႃး၊ ၵျွၵ်ႉတေႃႇ၊ မိၼ်းပျႃး၊ မေႃႇပုင်ႇ လႄႈ မွၵ်ႉဢူး ၸိူဝ်းၼႆႉ လႄႈ ၼႂ်းမိူင်းတႆးၵေႃႈ မိူင်းလႃး၊ ပၢင်သၢင်း၊ ၼႃးၽၢၼ်း၊ မိူင်းမႂ်ႇ၊ ပၢင်ဝၢႆ လႄႈ မိူင်းၵိုင် ၸိူဝ်းၼႆႉ ၶဝ်ႈပႃးၼႂ်းသၢႆမၢႆပိုၼ်ႉတီႈ ဢမ်ႇၵတ်းယဵၼ်ၼႆသေ တေဢမ်ႇၸတ်းႁဵတ်းပၢင်လိူၵ်ႈတင်ႈ တူဝ်ႈတင်းဝဵင်း ဝႃႈၼႆၼႆႉၼေႃႈၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ပႂ်ႉသိုပ်ႇတူၺ်းၵႂႃႇၸွမ်းၵၼ်ၼႆႉၼေႃႈဝႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ 23 ၸႄႈဝဵင်း ၵွၼ်ႇၼႃႈၼၼ်ႉၼႆႉၼေႃႈ တီႈၶွမ်ႇမသျိၼ်ႇပၢင်လိူၵ်ႈတင်ႈ လႆႈပိုၼ်ၽၢဝ်ႇၵႂႃႇ မိူဝ်ႈဝၼ်းထီႉ 16 ပူၼ်ႉမႃးၼၼ်ႉၼႆႉၼေႃႈ။ ယၢမ်းလဵဝ် ၶွမ်ႇမသျိၼ်ႇပၢင်လိူၵ်ႈတင်ႈဝႃႈ တေပၼ်ၸတ်းႁဵတ်းယူႇၼႆႉၼေႃႈ၊ ၵူၺ်းတေပၼ်ၸတ်းႁဵတ်းတင်း 23 ၸႄႈဝဵင်းယူႇၶႃႈႁႃႉၼႆႉၼေႃႈ၊ ဢမ်ႇၼၼ် တေပၼ်ၸတ်းႁဵတ်း ၸႄႈဝဵင်းလႂ်ၽွင်ႈၼႆႉၼေႃႈ၊ ဢၼ်ၼႆႉၵေႃႈ ဢမ်ႇပႆႇတႅတ်ႈတေႃးမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇဢိင်ဢဝ်တီႈၶၢဝ်ႇ တႆးလွတ်ႈလႅဝ်းၶႃႈ တႅမ်ႈတၢင်ႇဝႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသီႇၶႃႈ။ သိုၵ်းမၢၼ်ႈ တိုၵ်ႉသိုပ်ႇပိုတ်းယိုဝ်းၵွင်ႈၵၢင်ႇ ပႆႇထၢတ်ႇပႆႇဝၢႆး ၼႂ်းထုင်ႉပုင်ႇပူဝ်း ၸႄႈဝဵင်းၵျွၵ်ႉမႄးၶႃႈ။ ဢမ်ႇပဵၼ်ပၢင်တိုၵ်းယဝ်ႉသေတႃႉ သိုၵ်းမၢၼ်ႈဢၼ်ထႅမ်ႁႅင်းသိုၵ်းၵႂႃႇတၢင်းထုင်ႉပုင်ႇပူဝ်းၼၼ်ႉၼႃႇ တိုၵ်ႉယူႇၼႂ်းဝၢၼ်ႈ ပိုတ်းယိုဝ်းၵွင်ႈလူင် ၸရိူဝ်ႇၸရႃႇ တိူဝ်ႉသႂ်ႇႁိူၼ်းယေးၵူၼ်းမိူင်းလႄႈ ဝတ်ႉၵျွင်း။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 10 2020 လိူၼ် 11 မႂ်ႇ 9 ၶမ်ႈ ပီတႆး 2114 ၼီႈ သိုၵ်းမၢၼ်ႈႁႅင်းသိုၵ်း 57 ၵေႃႉ ဢၼ်တိုၵ်ႉပၵ်းဝႆႉယူႇတီႈဝၢၼ်ႈတွင်ႇထိၵ်ႈ ဢိူင်ႇတွင်ႇထိၵ်ႈ ၸႄႈဝဵင်းၵျွၵ်ႉမႄးသေ ၼွၼ်းဝႆႉ ၸွမ်းႁိူၼ်းယေးၵူၼ်းမိူင်း လၢႆလၢႆတီႈ လၢႆလၢႆတၢင်းၼၼ်ႉၼႃႇ ထိုင်မႃးယၢမ်းၵၢင်ၶမ်ႈ ၶၢဝ်းယၢမ်း 7 မူင်း 27 မိၼိတ်ႉၼၼ်ႉၼႃႇ သမ်ႉလႆႈငိၼ်းသဵင်ပူႇၵၢင်ႉဝၢၼ်ႈ သေႃႇပဝ်ႇပိုၼ်ၽၢဝ်ႇ တီႈဝတ်ႉၵျွင်းၼၼ်ႉဝႃႈ ပေႃးထိုင်မႃးယၢမ်းၵၢင်ၼႂ်ၼၼ်ႉၼႃႇ တေမီးၵူၼ်းမႃးၸွႆႈထႅမ်ၶူဝ်းၶွင်ၵိၼ်ယမ်ႉ တီႈဝတ်ႉၵျွင်း ႁႂ်ႈဢွၼ်ၵၼ်ၵႂႃႇႁပ်ႉဢဝ်ၶူဝ်းၶွင်ၼႆလႄႈ ၽိူဝ်ႇသိုၵ်းမၢၼ်ႈလႆႈငိၼ်းသဵင်ပူႇၵၢင်ႉသေႃႇပဝ်ႇယဝ်ႉၼၼ်ႉၼႃႇ သိုၵ်းမၢၼ်ႈဢၼ်ၼွၼ်းတီႈႁိူၼ်းလုင်းၼၼ်ႇတႃႇ ပိုတ်းယိုဝ်းၵွင်ႈၵႂႃႇတီႈၵျွင်းတွင်ႇထိၵ်ႈ ဢမ်ႇယွမ်း 50 ထိုင် 60 လုၵ်ႈ။ ၼွၵ်ႈလိူဝ်ၼၼ်ႉၼႃႇ ယင်းပိုတ်းယိုဝ်းမၢၵ်ႇလူင် 60 mm ၵႂႃႇတီႈဝတ်ႉၵျွင်းလႄႈ မၢၵ်ႇလူင် တူၵ်းသႂ်ႇၽၢႆႇၸၢၼ်းၵျွင်းလူင်တွင်ႇထိၵ်ႈ။ မၢၵ်ႇၵွင်ႈၸိူဝ်းၼၼ်ႉ သမ်ႉမႃးတိူဝ်ႉၺႃးလုင်းၼၼ်ႇတႃႇ ဢႃႇယု 65 ပီလႄႈ တိူဝ်ႉၺႃးပႃးထႅင်ႈႁိူၼ်းလုင်းသွႆႇ ဢႃႇယု 60 ပီၼၼ်ႉၼႆယဝ်ႉ။ ထိုင်မႃးဝၼ်းထီႉ 26 လိူၼ်ထူၼ်ႈ 12 20 ၶၢဝ်းယၢမ်းၵၢင်ၼႂ်ၼၼ်ႉ သိုၵ်းမၢၼ်ႈၸုမ်းၼႆႉ သမ်ႉၶိုၼ်းတဵၵ်းၸႂ်ႉၵူၼ်းဝၢၼ်ႈ ဢဝ်ငိုၼ်းထႅင်ႈ 200,000 ပျႃး ထႅင်ႈတင်းလူတ်ႉၵႃးသေ ႁႂ်ႈၵႂႃႇသိုဝ်ႉလဵၵ်းမုင်း ႁဵတ်းတီႈဝၢၼ်ႈပုင်ႇပူဝ်းယဝ်ႉ သမ်ႉၶိုၼ်းတဵၵ်းၶၢၼ်းၵူၼ်းဝၢၼ်ႈ ၸွႆႈၵွၵ်းပႅတ်ႈလဵၵ်းမုင်းႁဵတ်း ၸွမ်းသိုင်ႇလႄႈ ႁိူၼ်းယေးၵူၼ်းမိူင်း ၸိူဝ်းဢၼ်ၶဝ်ပိုတ်းယိုဝ်း တိူဝ်ႉၺႃးၼၼ်ႉသေ ႁႂ်ႈၶိုၼ်းမုင်းလဵၵ်းမႂ်ႇပၼ်ၶိုၼ်းၼႆယဝ်ႉ။ သိုၵ်းမၢၼ်ႈလၢတ်ႈထႅင်ႈဝႃႈ မိူဝ်ႈႁဝ်းၶႃႈမႃးၼႆႉ ႁဝ်းဢမ်ႇပႆႇလႆႈမႃးၵၼ်ႇတေႃးၸဝ်ႈသြႃႇ ၵျွင်းတွင်ႇထိၵ်ႈၼႆလႄႈ ဝၢႆးသေၶဝ်ပိုတ်းယိုဝ်းမၢၵ်ႇလူင် 60 mm တူၵ်းၽၢႆႇၸၢၼ်းၵျွင်းယဝ်ႉ သမ်ႉၶိုၼ်းဢဝ်ငိုၼ်း 200,000 ပျႃး ယုၵ်ႉၵၢပ်ႈပၼ်တီႈၸဝ်ႈသြႃႇၵျွင်းတွင်ႇထိၵ်ႈၼႆယဝ်ႉ။ ၼႂ်းပိုၼ်ႉတီႈထုင်ႉပုင်ႇပူဝ်းၼႆႉ သိုၵ်းမၢၼ်ႈလႄႈ တပ်ႉသိုၵ်းၸိုင်ႈတႆး RCSS ဢမ်ႇပႆႇလႆႈပဵၼ်ပၢင်တိုၵ်းၵၼ်ယဝ်ႉၼႆသေတႃႉ ယွၼ်ႉသိုၵ်းမၢၼ်ႈဢမ်ႇယွမ်းထွၼ်သိုၵ်းဢွၵ်ႇၼႂ်းပိုၼ်ႉတီႈလႄႈ ၵူၼ်းဝၢၼ်ႈၵူၼ်းမိူင်း တိုၵ်ႉမႆႈၸႂ် ၵူဝ်ႁႄဢမ်ႇမီးလွင်ႈႁူမ်ႇလူမ်ႈ ဢမ်ႇမီးလွင်ႈလွတ်ႈၽေးလႄႈ ပေႃးဢမ်ႇၸၢင်ႈႁဵတ်းပၢင်တွတ်ႈၶႅပ်းၵၢင်ၸႂ်သမ်ႉ ၵူၼ်းမိူင်းၵေႃႈတေသုမ်းသုၼ်ႇလႆႈ တႃႇပၢင်လိူၵ်ႈတင်ႈၵူႈလွင်ႈလွင်ႈ ဢၼ်တေထိုင်မႃး ၼႂ်းဝၼ်းထီႉ 8 လိူၼ်ထူၼ်ႈ 11 2020 လိူၼ်ၼႃႈၼႆႉ ၼႆယဝ်ႉ ဝႃႈၼႆၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ တႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇတႆးယွၼ်း ၵိုတ်းတိုဝ်ႉဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈ။ မႂ်ႇသုင်ၶႃႈ။